ပႆၼေႃႈ။ ယၢမ်းမႃးမိူဝ်ႈလႂ်ၵေႃႈ ပေႃးဝႃႈ ဢၼ်ၵေႃႈပဵၼ်ထႅင်ႈၽူႈၼၼ်ႉ တီႈယၢင်ႇၶျႃး ဝၼ်းၼႆႉၵေႃႈ ၸင်ႇႁႂ်ႈမႃးလၵ်ႉမႃး မွၵ်ႇၼႄၵေႃႈ ပဵၼ်လုၵ်ႈၼၢင်းၼႆႉ။ ဢူဝ်ႈ မႅၼ်ႈယဝ်ႉဝႃႈ ၶဝ်ၶႂ်ႈဝႃႈၼၼ်ၼႃႇ ၽူႈ။ သင်ဝႃႈၼၼ်ႉ ၸိုင်ပၼ်မီးၼၼ်ႉၵႄႈၵႂႃႇ ႁႂ်ႈလၵ်ႉၽူႈသေၶႂၢင်ႉသေၶႃသေ ၸွပ်ႇပႆၵႂၢင်ႈ ၽယၢၼ်ႇႁွင်ႈႁိူၼ်းၼႆႉ။ ၵူၺ်းဢႃႇယုၽွင်ႈမိူဝ်ႈ ႁဵတ်းဢႃႇၸၢင်ႈၼၼ်ႉယဝ်ႉ လီတူဝ်ငၢမ်း ၸၢင်ႈႁဝ်းလႆႈမီးၶေႃႈၸူၵ်ႈၶေႃႈၵႂၢမ်း မႃးလႆႈဝႃႈ မႅင်ႇၵဵပ်းမႃးဝႆႉၼႂ်းၸႂ်ႁႄႉၼႃႇ ႁႄႉၼႃႇၼေႃႈ။ ဢေႃႈ။ သင်ဝႃႈၼႆ ၸိုင်လုၵ်ႉဢဝ်ၼႂ်းၵၢၼ်ၼၼ်ႉၼေႃႈ ၵွပ်ႈပိူဝ်ႈဝႃႈ လႆႈမႃးပဵၼ်ၽူဝ်ပဵၼ်မေးၼႃႇ ပေႃးတေပႆလႆႈ ဝႃႈလႆႈပႆလႆႈ ႁဵတ်းၼႆ ပီပၢၼ်ဝၼ်းၵႃႈ ႁႅင်ႈၸဵၼ်းၸႃး ၸဵၼ်းၸႃး တွင်းထၢမ်ၵေႃႈၼေႃႈ ၶွပ်ႈၶူးယဝ်ႉၼေႃႈ ၼေႃႈ သိၵ်ႈၶျႃႇ တွင်းပႆၶျႃႇ ၵႂႃႇတိၼ်တဝၢင်း ပႆၼေႃႈ။ တူၺ်းလူထိုင်တီႈမိူဝ်းတီႈႁိူၼ်းတီႈယေးပိူၼ်ႈသေလႄႈ မၼ်းတီႈပွႆးတီႈလၢမ်း ၵေႃႈလႆႈႁၼ် ၵေႃႈၸင်ႇႁႂ်ႈပေႃးလႆႈမႃးယွင်ႈဢၢင်ႈ ဢွၼ်ဢၼွင်ႇႁၵ်ႉသေလႄႈ တၢင်းပဵင်း။ သင်ဝႃႈၼႆ ၸိုင်လုၵ်ႈဢဝ်ၼႂ်းၵၢၼ်ၼႃႈဝႃႈ ၵေႃႉလႂ်ၵေႃႈ ယႃႇၵွင်ႉယႃႇလႃႇ ယႃႇၵႃႈၶႃႈၵေႇၼႃႈ ႁႂ်ႈတေလွင်ႈလီၼႂ်းၸူးၵၼ်လႄႈၼေႃႈ။ ဢၼ်ၼႃႈႁိူၼ်းၼႆႉၵေႃႈ ၸင်ႇႁႂ်ႈၸဵဝ်းဢွင်ႇႁႂ်ႈၶိုၼ်ႈမူၼ်ႈဢဝ်။ တူၺ်းလူဢဝ်ၼႂ်းမိူဝ်းၼႃႈ ပေႃးဝႃႈ ပႆတီႈလႂ်ဝႃႈၼႆၵေႃႈ ၸဵမ်ၸႃႉၶီႈယႅၵ်ႈၵူၼ်း ႁႂ်ႈပိူၼ်ႈလႆႈမီးၶႅင်ႇၵူၼ်း ယွင်ႈယေႃးယူႇတႃႇသေႇ ၼႃႈႁိူၼ်းၼႆႉၼေႃႈ ႁၵ်ႉၵၼ်ၼႆႉ ႁၵ်ႉဢေႇဢေႇ ပီႈႁႂ်ႈမၼ်းသဵင်ႈဝၢႆးႁၢႆ ပေႃးႁၵ်ႉၼမ်ၼမ် မၼ်းၸၢင်ႈၸဵဝ်းသဵင်ႈၸဵဝ်းႁၢႆၵၼ်ၼႃႇ ၼႃႇၼေႃႈ။ ႁၵ်ႉၵၼ်ၵႂႃႇၵမ်းဢိတ်းၵမ်းဢိတ်းၼေႃႈ မၼ်းတေမေႃမူတ်းၼေႃႈ။ သင်ဝႃႈၼႆ ၸဵမ်လုၵ်ႈဢဝ်ၼႆႉ ၵၢၼ်ၼႃႈၼေႃႈ တင်းၸၢႆးပီႈလႄႈ တင်းလႃႈၵီႈၼႃႈ ႁဵတ်းဝႃႈ ပွၼ်ႈသဝ်းသေ ၼႂ်းႁေႃၼႂ်းႁိူၼ်းၼႆႉယဝ်ႉ ပီႈလွၼ်ႉၼွင်ႉ တင်းၽၢႆႇၽူဝ်လႄႈ တင်းၽၢႆႇမေးၵေႃႈၼေႃႈ ပိူၼ်ႈမႃးလႄႇ ၼႆၵေႃႈ ဢဝ်ဝႆႉ ၸိုင်ႁႂ်ႈပေႃးၽဵင်ႇပဵင်းၶိုၼ်ႈမၼ်းၵၼ်ၼေႃႈ။ ဢႃႈ ပီႈထၢႆႇၶႃႈၼႄႇ။ ဢၼ်ၼၼ်ႉၼႆႉ ပီႈဝႃႈ ဢေႃႈ ပီႈၼွင်ႉသူၼၼ်ႉမႃးၼႄႇ ပီႈၼွင်ႉၶဝ်ၼၼ်ႉမႃးၼႄႇ ပီႈဝႃႈမၼ်းတႃႉ ပဵၼ်ပီႈၼွင်ႉသွင်ၵေႃႉမႃး ၵဵဝ်ႇၵၼ်ၵႃႈၼႂ်းႁိူၼ်း။ သင်ဝႃႈၼႆ ၸိုင်မိူဝ်ႈၼႆႉ ဝၼ်းၼႆႉ ၵွပ်ႈပိူဝ်ႈဝႃႈလႄႈ သေ လႅင်ၵႃႇသၢႆ ၶေႃႈၵႂၢမ်းၼႆႉ ၽၢၵ်ႇယိုၼ်ႈပၼ်ယဝ်ႉၼၼ်ႉၼေႃႈ။ ၸင်ႇႁႂ်ႈပေႃးလႆႈမီးလွင်ႈၽွၼ်း ဢဝ်ၼေႃႈ ဢၵျူဝ်းၵႂႃႇမိူဝ်းၼႃႈပၢင်။ တူၺ်းလူဢဝ်ၼႂ်းမိူဝ်းၼႃႈ ဢၼ်ၵေႃႉလႂ်ၵေႃႈ ဝႃႈၼေႃႈ ၼေႃႈ ၸိူဝ်းၸႃႉမႃးႁွတ်ႈသေလႄႈ မၼ်းတီႈႁေႃတီႈႁိူၼ်းတီႈယေး မုၵ်ႉၸုမ်းၸပ်းသႅင် တွၼ်ႈၵဵင်းမႆႈ ၸင်ႇႁႂ်ႈသူၸဝ်ႈႁဝ်းၶႃႈ ပေႃးလႆႈမီးၼမ်ႉယႂ်ႇ ၽီလႄႈၵူၼ်း ယွင်ႈယေႃးၶွႆ လႄႈၼႃႈ လႄႈၼႃႈ။ သင်ဝႃႈၵမ်းၼႆႉ ႁဵတ်းဝႃႈ တၢၼ်ႇပဵၼ်ဢၼ်လီလူင်ၶျႃးတမ်းၼေႃႈ၊ လီလူင်ၶျႃးတမ်း ႁႂ်ႈပေႃးလႆႈပဵၼ်ႁိူၼ်းငိုၼ်းႁိူၼ်းၶမ်း။ သွင်ၵေႃႉသွင်တူၼ်း သိူဝ်းလူၼ်ႉၵေႃႈၼေႃႈ မူၼ်ႈပျေႃႇပျေႃႇ မိူၼ်ၶေႃႈၵႂၢမ်းဢွၼ်ႇ ဢၼ်ၸဝ်ႈလႆႈသူး ယၢင်ႇပၼ်ၵၼ်ၼေႃႈ။ ဢႃႇၼႃႇၼႆႉ သင်ဝႃႈမၼ်း ၶေႃႈၸူပ်းၶေႃႈၵႂၢမ်း ၶႅၵ်ႇတမ်းဝႆႉဝၼ်းၼႆႉသေလႄႈ ဢၼ်လွင်ႈတၢင်းႁၵ်ႉပႅင်း ၼႃႈႁေႃၼႃႈႁိူၼ်းၼႆႉ ယႃႇၵျႃႉပႅတ်ႈပွင်ႇတမ်း။ သင်ဝႃႈၼႆၸိုင် ပွၼ်ႈႁႂ်ႈၼႃႈသဵဝ်ႈသေၶႃႈဝႃႈ ႁၵ်ႉၵၼ်ၵေႃႈႁၵ်ႉၵႂႃႇ ႁႂ်ႈမူၼ်ႈမူၼ်ႈဝႃႈ ၽွင်ႈၸိုင်ႁႂ်ႈပေႃးလႆႈယူႇမူၼ်ႈသိူဝ်း ၵူႈပီၵူႈလိူၼ်ၵူႈဝၼ်းၼႃႈ ၸိုင်ႁႂ်ႈပေႃးလႆႈမိူၼ်ၶေႃႈသူပ်းၶေႃႈၵႂၢမ်း မင်ႇၵလႃႇ ၽွင်းမိူဝ်ႈၵၢင်ဝၼ်း။ တူဝ်ယႃႇလူႇ ယၢမ်းမိူဝ်ႈတၼ်းလႄႈ ဝၼ်းၼႆႉ ႁဝ်းၵေႃႈမႃးလႅဝ် ၶေႃႈၸုၵ်းၶေႃႈၵႂၢမ်း ၸပ်းလၢမ်းမႃးၵေႃႈ တၢင်းတၢင်း ယႃႇၼွၼ်းယႂ်ႇ ပိူၼ်ႈၵေႃႈၸႂ်ၵႂႃႇ တူၺ်းငၢႆႈ မိူဝ်ႈဝၼ်းၸဝ်ႈပိူင်သႂ် ၼႂ်းလုၵ်ႈၵူၼ်း ၸူၼ်လႃႈ ၽႂ်ၵေႃႈၸႂ်ၵႂႃႇ လႆႈမီးၼမ်ႉမီးၵျေႃႇမၼ်း ၵူႈၼၢင်းၵူႈၼႄႇၼႃႇ။ ဢႃႇ တႃႇၼေႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်း ၼႂ်းၵၢၼ်ႁဝ်းၶႃႈၼႆႉ သုတ်းလွၼ်ႉမူၼ်ႈပျေႃႇ ယူႇၵဵဝ်ႇၵပ်းယဵၼ် တင်းသွင်ၽၢႆႇ သွင်ပႃႈသွင်တၢင်းၼေႃႈ။ သဵင်ပီႈပီႈၼွင်ႉၼွင်ႉၶဝ် ႁူမ်ႈပႃးၵေႃႈပဵၼ် ပီႈၸၢႆးယၢမ်းမႃး ၼွင်ႉသႅင်မႂ်ႇ မႄႈလူင်ၶဝ်ၼေႃႈ ဢၼ်တင်းၽၢႆႇပေႃႈ